ပီၶရိတ်ႉ 2026 လိူၼ်ၾႅပ်ႇဝႃႇရီႇ 1 ဝၼ်း ပီတႆး 2510 လိူၼ် 3 မူၼ်းၼႆႉ ဝၼ်းမိူဝ်ႈၼႆႉၼႆႉ ၸင်ႇလႆႈတွင်ႈဝဵၼ်းလၢႆးၶႃႈ ဢွင်ႇလီၵွင်ႈႁူး မၢၵ်ႇႁိၼ်ၼမ်ႉ မိူဝ်ႈၼႆႉၼႆႉ ၸဝ်ႈၶူးပၼိတႃႉႁဝ်း လႆႈမႃးၵေႃႇတင်ႈ ႁဵတ်းပဵၼ်ၵွင်ႈႁူး မၢၵ်ႇႁိၼ်ၼမ်ႉၼႆႉလႄႈ မိူဝ်ႈၼႆႉၼႆႉၵေႃႈ ၸိူဝ်းပဵၼ်ၶဝ်သႃႇသၼႃႇႁဝ်း ပေႃႈသၢင်ႇၶမ်း မႄႈသၢင်ႇဢူၺ်း ႁွင်ႉဝႃႈ မႄႈသၢင်ႇဢိူၼ်ၶမ်း ၶဝ်ၵေႃႈ မႃးၵႂႃႇဢဝ်တၢင်းဢိူၼ် ပေႃႈသၢင်ႇဢူး မႄႈသၢင်ႇဢွင်ႇထႃး ဢဝ်တၢင်းဢွၵ်ႇတၢင်းဢိူၼ် ႁွင်ႉလႆႈၵႂႃႇတီႈသၢင်ႇတီႈၵႆ လႄႈ မႃးႁဵတ်းပဵၼ်ၶဝ်သႃႇသၼႃႇ ယူႇတၢင်းပုၼ်ႈတႃႇ ဢၼ်တိုၵ်းလူၺ်ႈ ၵွင်ႈႁူးမၢၵ်ႇႁိၼ်ၼမ်ႉႁဝ်းၼႆႉ လႆႈမႃးယူႇတၢင်းယႂ်ႇၼမ်ႉပႃး ၵေႃႈလႆႈမႂ်ႇ လႄႈၵႃႈမႂ်ႇ တီႈလူႇလူင်ၵေႃႈ ၵေႃႈလႆႈမႂ်ႇ ၼမ်ႉမေႃႇမႂ်ႇ လႄႈ သဵင်ႈတႃႇ တီႈမႃးထႅင်ႈသႃႇသၼႃႇ ယူႇတၢင်း ၵႂၢမ်းသွမ်းပၢၼ်ႇ ၼႆႉၼႆႉၵေႃႈ ၵေႃႈပဵၼ် ၼၢင်းဢေး ယုၼ်ႉၼေႃႈ ၵေႃႈပဵၼ် ၵႂၢမ်းဢွၵ်ႇတၢင်းဢိူၼ် ပွၵ်ႈသီႇ မဵင်းလၢႆးၶႃႈ ၸၢႆးသူး ၼၢင်းၸၢမ်ပိူင်းၼေႃႈ ၵေႃႈ ၵႂၢမ်းဢွၵ်ႇတၢင်းဢိူၼ် ၸွပ်ႇၼႄႇၼႆႉၵေႃႈ လႆႈမႃးႁဵတ်းပဵၼ်ၶဝ်သႃႇသၼႃႇ သၢၵ်ႈၵႃႈလဵင်ႉလူ ပီႈၼွင်ႉတီႈသၢၼ်တီႈၵႆ လႆႈမႃးႁူမ်ႈလူႁူမ်ႈတၢၼ်း လူၺ်ႈဝၼ်းၵိူတ်ႇ ၸဝ်ႈၶူးပၼိတႃႉ ၽူႈၵေႃႇတင်ႈ ၵွင်ႈႁူးမၢၵ်ႇႁိၼ်ၼမ်ႉၼႆႉ မႃးႁဵတ်းပဵၼ်ႁၢင်ႈၵွင်ႈႁူး ၵေႃႈ တၢင်ႇလၢႆလၢႆ ၼေႃႈ ၸဝ်ႈၶူးဝႃႈ ၶုၼ်သုမ်ႉၼႆႉၵေႃႈဝႃႈ ၵွင်ႈႁူးမၢၵ်ႇႁိၼ်ၼမ်ႉ ၼႂ်းၼၼ်ႉၼႃႇ ႁႂ်ႈဝႃႈ ဢဝ်မႃး မၢၵ်ႇႁိၼ်ၵူႈတီႈၵူႈတၢင်း ႁႂ်ႈမီးလွင်ႈတၢင်းတွၼ်ႈမွၼ်းၵႅၼ်ႇၶႅင် မၢၵ်ႇႁိၼ်ၼမ်ႉၼႆႉဝႃႈ ႁႂ်ႈမီးလွင်ႈတၢင်းၵတ်းယဵၼ် ၼေႃႈ ထၢၼ်ႇမဵတ်ႉတႃႇ ႁႂ်ႈၵတ်းယဵၼ် မၼ်ႈၶိုၼ်ႈယိုၼ်းႁိုင်ၼႆႉ ပဵၼ်ၵွင်ႈႁူး မၢၵ်ႇႁိၼ်ၼမ်ႉမႃး ဢဝ်မၢၵ်ႇႁိၼ်ၵူႈတီႈတီႈ မၢၵ်ႇႁိၼ်ၼၼ်ႉ ၼမ်ႉၶူင်း ၼမ်ႉပၢင် ၼမ်ႉမဝ်း ၼမ်ႉတဵင်းၼႆႉ ၵူႈတီႈၵူႈတၢင်း ဢဝ်မႃးႁဵတ်းပဵၼ်ၵွင်ႈႁူး ၵေႃႈႁႂ်ႈမၼ်းမႃး ပဵၼ်ၼမ်ႉၼိုင်ႈၸိုင်ႈလဵဝ်ၵၼ် ၼႆႉ ၼႂ်းၸိုင်ႈၼႆႉလႄႈ ၸဝ်ႈၶူးပၼိတႃႉႁဝ်း ၸဝ်ႈဝၼ်းၵိူတ်ႇႁဝ်းၼႆႉၵေႃႈ ဢွၼ်ၵေႃႇတင်ႈမႃး ႁဵတ်းပဵၼ်ၵွင်ႈႁူးမႃးၼၼ်ႉၵေႃႈ တီႈၼႂ်း ဝိထိၵၼ်ႇထသုတ်ႈၼၼ်ႉၵေႃႈ တေႁေႃးဝႆႉယူႇ သေတိယမိသ သင်ႇတေဝ ပုၵ်ႉၵလေ တိတိ တုဝႃႇ မႃႇတရိ ပိတရိ သႃႇမိ ဢထေႃး သိတ်ႉတမိ ပႃႇတရိ ဝႃႈ ထၢတ်ႈမႄႈသင်ႇၶႃႇပုၵ်ႉၵလႃႇ ၵူၼ်းၵႂႃႇတၢင်း မႄႈပေႃႈ ပီႈဢၢႆႈပီႈၼၢင်း တီႈၽၢင်ဝၢင်း တီႈၶၢင်းဢုမ်သီႇမေႃႈၼႆႉ တီႈၽၢင်တမ်း မေႃႈၶမ်း ဢၼ်ႁွင်ႉဝႃႈ ဢၼုၵႃႇမိၵၼၼ်ႉၼႆႉ သေတိယမိသၼႆႉ သေတီႇၵွင်းမူးၼႆႉၵေႃႈ ၶဝ်ႈပႃး ၸိူင်ႉၼၼ်လႄႈ မႃးႁဵတ်းဝႆႉထၢတ်ႈၵွင်းမူးၼႆႉၵေႃႈ ၵိုၵ်းပိုၼ်းမိူင်းတႆးႁဝ်း မိူင်းတႆးၶႃႈႁဝ်းၵႂႃႇ ၵွင်းမူးမၢၵ်ႇႁိၼ်ၼမ်ႉၼႆႉ ပိူၼ်ႈၵၼ်ႁူႉမႃး လႄႈ ၸိူင်ႉၼၼ်ၵေႃႈ မီးၵွင်းမူးလၢႆလၢႆၵူၺ်းၼႆႉၵေႃႈ မၼ်းပႆႇႁူႉၵူၼ်း ၸဝ်ႈဝၼ်းၵိူတ်ႇႁဝ်း ၸဝ်ႈၶူးပၼိတႃႉႁဝ်းၼႆႉၵေႃႈ သႂ်ႇၸႂ်သႂ်ႇၶေႃး ယၢမ်ႈၵႅဝ်ႈလႄႇမႃး လၢႆဝၢၼ်ႈလၢႆတိူင်း လၢႆသိူင်ႇလၢႆမိူင်း ပိူၼ်ႈလႆႈႁဵတ်းသူၼ်ဝႃႈ ၸိူင်ႉၼႆၼႆႉ ႁဵတ်းၸိူင်ႉၼႆ ပၢႆးဝူၼ်ႉၼႆႉ ပဵၼ်လီၼႆႉ မႃးႁဵတ်းပၼ်တီႈလီ ယဵမ်ႈလီ ယူႇလီတူၺ်း ပဵၼ်ၵႅမ်ၵွင်းမူးႁဝ်း တီႈလႆႈမီးသဵၼ်ႈတၢင်းၶိုၼ်ႈမႃးၼႆႉၵေႃႈ ပဵၼ်ၸဝ်ႈတၢင်းၼႃႈႁဝ်းၶဝ် လႆႈမႃးၼၼ်ႉတၢင်း သိၵ်ႈၵူဝ်လႆႈမႂ်ႇၼႆႉ ၵႆႇၶိုၼ်ႈသဵၼ်ႈတၢင်း ၶိုၼ်ႈထိုင်မိူင်းၽီမိူင်းသၢင် ၼိပ်ႉပၢၼ်ႇပုၼ်ႉလႃႈ ၼႆႉ ၼႃႈၵႃးမႂ်ႇၼႆႉဝႃႈ ဢုမ်ႇလွမ်ႉပၼ်သွင်ၽၢၵ်ႇၶၢင်ႈၼၼ်ႉၼႆႉ ႁဵတ်းၵၼ်ၶႅမ်ႉၶႅမ်ႉ လႄႈ တႄႇတီႈလူႇလူင် လႄႈသင် ၼမ်ႉမေႃႇလႄႈသင်ၼႆႉ ပဵၼ်ၶိူင်ႈၵိုၵ်း ၼႂ်းသႃႇသၼႃႇၶမ်း ၽြႃးပဵၼ်ၸဝ်ႈ မၼ်းလႆႈမီး ပိူင်ၽၢင်မၼ်းၼႃႇ ပေႃးမီးၵွင်းမူးလၢႆလၢႆ မၼ်းၵေႃႈတူၼ်းၼႃႇယဝ်ႉ။ ဢၼ်ၼႆႉ မႃးႁဵတ်းပဵၼ်သူၼ်မွၵ်ႇ သူၼ်ဢူးယဵၼ်ၼႆႉ ၼႆႉၵေႃႈ လီလူင်ၸူမ်းၸွမ်း ယိူင်းဢၢၼ်းႁဵတ်းပဵၼ်ၵွင်းမူး ႁဵတ်းပဵၼ်တီႈယူႇတီႈသဝ်း တီႈမႃးယူႇမႃးဝႆႈၼၼ်ႉ သူၼ်မွၵ်ႇဢူးယဵၼ်ၼၼ်ႉၼႆႉၵေႃႈ လီႁဵတ်းယူႇၵေႃႈ ၼေႃႈ ႁဵတ်းသင်လႄႈ မၼ်းမီးလွင်ႈသၼ်ႇၸႂ်ၵူၼ်းႁဝ်း ၸွင်ႇမီးဢမ်ႇမီးဢႃႈ။ မၼ်းမီးလွင်ႈသၼ်ႇ ပေႃးဝႃႈမီးၵွင်းမူးမိူၼ်ၼၼ်လၢႆလၢႆၼႆၵေႃႈ သၼ်ႇၸႂ်ယူႇ ၵူၺ်းၵႃႈ မၼ်းဢမ်ႇသၼ်ႇၸႂ်ႁႅင်း လႄႈ ႁဵတ်းပၢၼ်သူၼ်မွၵ်ႇႁႂ်ႈတီႈလဵၼ်ႈတီႈတူၺ်းႁေ ပေႃးၼႆၵေႃႈ မၼ်းၵေႃႈသၼ်ႇၸႂ်ၵူၼ်းႁဝ်းမႃး ၸိူင်ႉၼင်ႇၸဝ်ႈၶမ်းလူင် ပိမ်ႇပိသႃႇရ မၼ်းလူႇတၢၼ်းဝႆႉၵျွင်း ဝေႇလုဝုၼ်ႇ ၽြႃးပဵၼ်ၸဝ်ႈသမ်ႉပႄႉႁေႃး လၵ်ႉၶၼႃႇသီႇပိူင်သီႇပႃး ၼႃႇ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢသုၽ ၼႆႉၵေႃႈ ပႄႉႁေႃး။ ဢၼ်မၼ်းၸဝ်ႈႁေႃး ဢသုၽ ၼႆႉ ပဵၼ်တူဝ်တူဝ်ၼဝ်ႈ တူဝ်ၶဝ်ႈမီးၵိပ်ႈ တူဝ်လိပ်းတူဝ်ၽၢင် ၼႃႇ ၽြႃးပဵၼ်ၸဝ်ႈႁေႃး တူဝ်ၶၼ်ႇထႃႇၼႆႉ ပဵၼ်ဢသုၽ တီႈတႃၵေႃႈဢွၵ်ႇၶီႈတႃ တီႈႁူၵေႃႈဢွၵ်ႇၶီႈႁူ တီႈၶူၼ်ၼႃၵေႃႈဢွၵ်ႇၶီႈမူၵ်ႈ တီႈသူပ်းတီႈၶေႃးၼႆႉၵေႃႈ ဢွၵ်ႇမႃးၶီႈတိူဝ်ႇၼေႃႈ ၶီႈၵၢပ်ႇၼိူဝ်ႉတိၼ် ၶီႈၵၢပ်ႇၼိူဝ်ႉမိုဝ်း ၶီႈသၢႆလီ ၽၢႆႇၼွႆႉၽၢႆႇလူင် ၸိူဝ်းၼၼ်ႉပဵၼ်ဢသုၽ မၼ်းၸိူဝ်းဢၼ်လီႁၢင်ႈ ၼႃႇ မၼ်းပဵၼ်ဢၼ်လီႁၢင်ႈလီဝူၺ်ႇ မၼ်းၸိူဝ်းဢၼ်လီယဵၼ်လီတူၺ်း မၼ်းၸိူဝ်းဢၼ်ႁွမ်ဢၼ်ႁူၺ်း ၽြႃးပဵၼ်ၸဝ်ႈႁေႃး ၸိူဝ်းၼၼ်ႉၼႆႉ ၼၢင်းမေႃၶမ်းလူင်ၶေႇမႃႇၼႆႉ ဢမ်ႇပေႃးလႆႈၸႂ် ၽြႃးပဵၼ်ၸဝ်ႈၵေႃးတမၼႆႉ သဵင်ႈတီႈလွင်ႈတၢင်းႁၢင်ႈလီ မၼ်းၶႂ်ႈဝႃႈ ၶိတ်ႉၵေႃႈၼႆႉ ၼႆႉၼၢင်းမေႃ မေႃၶမ်းၽီမႅၼ်ႈ ၽီမႃၼႆႉ ႁၢင်ႈလီၼႆႉ မၼ်းၵႂႃႇၸႂ်ႉၼႆႉ ပွၵ်ႈၸွင်ႇသေ ၵူဝ်ၵႂႃႇၺႃးၽြႃးဝႃႈႁေ ၵူဝ်ၵႂႃႇၺႃးၽႂ် ၵူဝ်ၵႂႃႇၺႃးၽြႃးဝႃႈ ၵူဝ်ၵႂႃႇၺႃးၽႂ် ၵူဝ်ၵႂႃႇၺႃးၽြႃးပဵၼ်ၸဝ်ႈ ဢၼ်မေႃသႄႉၼႄ တၢင်းႁၢင်ႈလီၼၼ်ႉ ႁဝ်းဢမ်ႇၶႂ်ႈၵႂႃႇၼႆႉ ၼၢင်းႁေႃၶမ်းၼႆႉ တိုၼ်းၵႂႃႇ ၸဝ်ႈၶမ်းဝူၼ်ႉ တေဢဝ်ဢမိင်ႉၼႆႉလႄႈ တီႈလဵၵ်ႉတဵၵ်းတဵင်ႁႂ်ႈၼၢင်းႁေႃၶမ်းမၼ်းသမ်ႉႁၵ်ႉၼေႃႈလႄႈ ဢမိင်ႉတီႈလဵၵ်ႉတဵၵ်းတဵင်ၼႆႉလႄႈ ၸႂ်ႉၵႂႃႇၵေႃႈဢမ်ႇပေႃးလီ ၼၼ်ႉလႄႈ တေမီးလွင်ႈၸၼ်ၸႂ်ၼၢင်းႁေႃၶမ်းၵေႃႈလႆႈတႄႉၼႆ ၸဝ်ႈၶမ်းၵေႃႈမႃးဝူၼ်ႉတူၺ်း ၸင်ႇႁဵတ်းပဵၼ်သူၼ် မူၼ်ႈမူၼ်ႈသိူဝ်းသိူဝ်းသေ သူၼ်မွၵ်ႇသူၼ်သိူဝ်း သမ်ႉႁဵတ်းၸႂ်ႉပိူၼ်ႈႁဵတ်းမေႃသွင်ၵႂၢမ်းၼၼ်ႉၼႃႇ ႁႂ်ႈပိူၼ်ႈႁဵတ်းၵႂၢမ်းႁႂ်ႈမၢၵ်ႇသူၼ် သူၼ်ႁူၺ်ႇလုၵ်ႈဝုၼ်ႇၼႆႉ ႁၢင်ႈလီၼႃႇ ၵတ်းယဵၼ်ၼႃႇ သင်ႇၶႃႇၸဝ်ႈၵေႃႈ ယူႇသဝ်းပဵၼ်ႁိုဝ် တူၼ်ႈမႆႉ ပူၵ်းဢွၼ်ႇမႆႉမွင်ဢွၼ်ႇ ၸိူဝ်းၼႆႉၼႆၵေႃႈ လူမ်းပဝ်ႇမႃး သဵင်မၼ်း ပေႃးတၼ်းသဵင် ပုင်ႇတွင်ႇမွင်း သဵင်ပရႃး မႆႉဢွၼ်ႇ ၶိုၵ်ႉၵၼ်ၼေႃႈ မေႃႈဢေႈ ပေႃးတၼ်းသဵင်တေႃႇတေႃႇၼႆႉ ၵႂၢမ်းမႄႈၼူၵ်ႉၵၼ်မႃးႁွင်ႉ ပေႃးတၼ်းသဵင်မေႃသေႃးၵႂၢမ်း မွၵ်ႇဢွၼ်ႇမၢၵ်ႇဢွၼ်ႇသူၼ်ၼေႃႈ ၼွင်ၼမ်ႉဢွၼ်ႇ ၸိူဝ်းၼႆႉၼႆၵေႃႈ ပဵတ်းဢွၼ်ႇ ႁၢၼ်ဢွၼ်ႇ ၼူၵ်ႉႁၢင်ႈသၢဝ်ဢွၼ်ႇ မၼ်းဝီႈ မွၵ်ႇၵူၼ်ႇၵေႃႈ ၵိၼ်ၶွင်ႁၢင်ႈလီၼႆ ႁဵတ်းၵႂၢမ်းမႄႈမၢၵ်ႇ ၸိူဝ်းၼႆႉၼႆ ၼၢင်းႁေႃၶမ်းၼႆႉ လႆႈငိၼ်းၼႃႇ လႆႈငိၼ်းၶၢဝ်ႇငၢဝ်းၼႃႇ ပေႃးလီလီဝႃႈလႄႈ ႁၼ်မႅတ်ႉသဵတ်ႉမၼ်းၼႃႇ ၸိူင်ႉတၵႃႇၶဝ်မႃးလဵဝ်လႄႈ တီႈၵွင်းမူးႁိၼ်ၼၼ်ႉလႄႈ ဢဝ်ၶၢဝ်ႇငၢဝ်းပွႆႇပၼ်ပိူၼ်ႈၼႃႇ သႂ်ႇၼႂ်းလၢႆး သႂ်ႇၼႂ်းၾဵတ်ႉ သႂ်ႇၼႂ်းတိၵ်ႉတွၵ်ႉ တိၵ်ႉတႅၵ်ႉ ၸိူဝ်းၼၼ်ႉ ၸွင်ႇသႂ်ႇဢမ်ႇသႂ်ႇဢႃႈ။ ၼႆႉပွႆႇပၼ်ၶၢဝ်ႇငၢဝ်းၼႃႇ ၶဝ်ထၢမ်ၶဝ်ၶႂ်ႈမႃးၼႆႉၼေႃႈ ၸဝ်ႈသုၶမ်းၶႂ်ႈမႃးၼႃႇၼေႃႈ။ ၼႆႉ ၶႂ်ႈ ၶႂ်ႈမႃးၼႆႉ မႃးဢိင်မႃးတူၺ်းၵေႃႈ ၼၢင်းႁေႃၶမ်းၵေႃႈ ဢမ်ႇယိူၼ်ႉၼႆ ၵေႃႈလႆႈလၵ်ႉလၵ်ႉလွမ်ၵႂႃႇ ဝၼ်းၼၼ်ႉ ၽြႃးပဵၼ်ၸဝ်ႈမီးဝႃႈၼႆ ၵႂႃႇၼႆႉ ၵႂႃႇႁႅင်း ၶႂ်ႈၵႂႃႇႁၼ်ၽြႃးလႄႈၵေႃႈ ဢမ်ႇၸႂ်ႈ ၶႂ်ႈၵႂႃႇႁၼ်သူၼ်မွၵ်ႇသူၼ်သိူဝ်းၼႆႉ တၵႃႇႁဝ်း ၶႂ်ႈၵႂႃႇႁၼ်သင်ၵေႃႈ ၶႂ်ႈႁၼ်သူၼ်မွၵ်ႇသူၼ်သိူဝ်းၵႂႃႇ ၵေႃႈမၼ်းၼၢင်းၵႂႃႇ ၽြႃးပဵၼ်ၸဝ်ႈၵေႃႈ ႁူႉ ဢေႃႈ လုၵ်ႈယိင်းၵေႃႈ ၼၢင်းထေႇမႃႇၼႆႉ မၼ်းတေပဵၼ် ပီႈၸၢႆးၶႂႃမိုဝ်းၶွင်ၸဝ်ႈၼႆႉ ၼႂ်းၽၢႆႇယၢမ်းၼၢင်းယိင်းၼႆႉ ၽြႃးပဵၼ်ၸဝ်ႈဝႃႈ ယူႇဝႆႉၼႂ်းၵျွင်း ၵႂႃႇတၢင်းလႂ် မၼ်းၼၢင်းသမ်ႉယိၼ်းၶၢဝ်ႇၽိတ်းဝႃႈ ၽြႃးပဵၼ်ၸဝ်ႈယင်းၵျွင်းၼႆၵေႃႈ မၼ်းၵေႃႈၵႂႃႇၽႅဝ်ဝႃႈ ၵႂႃႇႁိုၵ်းသႂ်ႇႁူၵ်းသႂ်ႇၽြႃးပဵၼ်ၸဝ်ႈၼႂ်းသူၼ်မွၵ်ႇ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းၼၢင်းဢေႃႈ။ ၼႆသင်ႇၵေႃႈ ၵေႃႈပွၵ်ႈမႃးမိူဝ်းႁိူၼ်း မႃးၽႅဝ်တီႈႁၢင်ႈတီႈႁေႃၼႆၵေႃႈ မႃးယွၼ်းၸဝ်ႈႁေႃၶမ်း ၼႆႉ မၼ်းၼၢင်းလႆႈတြႃးၵႂႃႇၼႃႇ ၵေႃႈမႃးယွၼ်းၸဝ်ႈႁေႃၶမ်းၼႆၵေႃႈ ၽြႃးပဵၼ်ၸဝ်ႈ မၼ်းၼၢင်းၼႆႉ ၵူၼ်းတြႃး လူဝ်ႇလႆႈပၼ်ႁဵတ်းၽိၵ်ႉၶုၼီႇယဝ်ႉ ၼႆၵေႃႈ ၸဝ်ႈႁေႃၶမ်းၼႆႉ ဢဝ်ဝေႃးၶမ်းလူင်ၼႆႉ ႁၢမ်မိူဝ်းတီႈၵျွင်းမိူဝ်းၶၢၼ်ႇ တီႈရႁၢၼ်းၼၢင်းယိင်းၶဝ် ႁဵတ်းပဵၼ်ၽိၵ်ႉၶုၼီႇၵႂႃႇ မိူဝ်ႈရႁၢၼ်းၼၢင်းယိင်းၼႆႉ လႆႈ ဝႃႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵႂႃႇ ပဵၼ်ပီႈၶႂႃမိုဝ်းၽြႃးပဵၼ်ၸဝ်ႈၵႂႃႇၼေႃႈ ပဵၼ်ပီႈၸၢႆးမိုဝ်းၽြႃးပဵၼ်ၸဝ်ႈၵႂႃႇၼႆႉ ဝႃႈႁဵတ်းသူၼ်မွၵ်ႇသူၼ်သိူဝ်းၼေႃႈ ၼၼ်ႉမၼ်းမီးလွင်ႈၸၼ်ၸႂ်ပိူၼ်ႈ ၸိူဝ်းဢမ်ႇယၢမ်ႈၽႅဝ် ဢမ်ႇယၢမ်ႈမႃးလူႇမႃးဝႆႈၼႆၵေႃႈ မၼ်းၵေႃႈၽႅဝ်မႃးတႄႉၼႆၵေႃႈ ထိုင်တီႈႁဵတ်းယူႇၼေႃႈ။ ဢၼ်ႁဵတ်းၵေႃႈ ၶဝ်မႃးႁဵတ်းယူႇၼၼ်ႉ ၵေႃႈလႆႈၼႃႈၵႃးလူင်ၸိူဝ်းၼၼ်ႉၼႆၵေႃႈ ႁႂ်ႈပိူၼ်ႈၶိုၼ်ႈမႃးငၢႆႈငၢႆႈ ႁႂ်ႈပိူၼ်ႈပဵၼ်တီႈလီ ယိၼ်းလီတူၺ်း ၵေႃႉလူင်ႁဝ်းၼႆၵေႃႈ ယၢမ်ႈၵႂႃႇႁၼ်မႃး လၢႆဝၢၼ်ႈလၢႆမိူင်း ၸဝ်ႈၽူႈ ၸဝ်ႈဝၼ်းၵိူတ်ႇႁဝ်းၵေႃႈ ယၢမ်ႈၵႂႃႇႁၼ်မႃး လၢႆဝၢၼ်ႈလၢႆမိူင်း ႁဵတ်းၸိူင်ႉၼႆ မၼ်းၸင်ႇၵျၢင်ႉ မၼ်းတေႃႇတၢင်းလီၼႆ ၽႂ်ႁၼ်ၵေႃႈ ပေႃးၸၼ်ၸႂ် ၵေႃႈလႆႈၶိုၼ်ႈမႃးဢႅဝ်ႇလႄႇတူၺ်း ဝႃႈမႃးလဵပ်ႈမႃးတူၺ်းလၢႆလၢႆ မႃးလူႇမႃးတၢၼ်း မႃးဝႆႈမႃးသႃၵေႃႈ ပဵၼ်မုၼ်လီၵုသူဝ်ႇၵႂႃႇ ႁဝ်းႁဵတ်းသူၼ်မွၵ်ႇသူၼ်သိူဝ်းၼႆၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈမီး ပုင်ႇၼႃးၵေႃႉၼၼ်ႉ ၽြႃးပဵၼ်ၸဝ်ႈ လၢမ်းၶႃႈၼႆႉ ႁေႃးဝႆႉဝႃႈ ပုင်ႇၼႃးလူင်ၵေႃႉၼႆႉ မိူဝ်ႈၼၼ်ႉ မၼ်းတေတၢႆယဝ်ႉ ပေႃးမၼ်းတၢႆ မၼ်းတေၵႂႃႇပဵၼ်လိင်း တေၵႂႃႇပဵၼ်လိင်းတီႈသူၼ်မႁႃႇဝၼၼႆႉ တေၵႂႃႇပဵၼ်လိင်းလူင်ယဝ်ႉ ၽြႃးပဵၼ်ၸဝ်ႈဝႃႈၼႆ။ ပေႃးၽြႃးပဵၼ်ၸဝ်ႈတၵ်ႉၸိူင်ႉၼႆၼႆ ၵူၼ်းမိူင်းမၵထၶဝ်ၼႆႉ ၵူၼ်းထုင်ႉမၸ်ႉၸျိမၼႆႉ ၶဝ်တူၵ်းၸႂ် ႁဵတ်းၼႆ ၽြႃးပဵၼ်ၸဝ်ႈ ပေႃးမၼ်းၸဝ်ႈတၵ်ႉမဵဝ်းလႂ်ၵေႃႈ မၼ်းမၢၼ်ႇမႅၼ်ႈသေႇသေႇ တေႃႇၸဝ်ႈတၵ်ႉ ၵေႃႈပဵၼ်ပေႃႈလွင်မၼ်းၼေႃႈ ပေႃႈလွင်မၼ်း သုၽပုတ်ႉတ ဢၼ်ပဵၼ်ပေႃႈၸဝ်ႈၼၢင်းယသေႃးၶဝ်ၼႆႉၼေႃႈ ၸဝ်ႈၶမ်းပဵၼ်ဢူႈၼၢင်းယသေႃးထရႃႇၶဝ်ၼႆႉ မႃးႁႄႉတၢင်းၽြႃးပဵၼ်ၸဝ်ႈ တေမႃးတုင်းသွမ်းၼႂ်းမိူင်း တေဝတႃႇၼႆႉ တေမႃးတုင်းသွမ်းၼႂ်းမိူင်းမၼ်းၸဝ်ႈၼႆႉ မၼ်းပၼ်မႃး ၸႂ်ႈႁႂ်ႈၵူၼ်းမဝ်းလဝ်ႈၵိၼ်လဝ်ႈမဝ်းဢေႇတူဝ် ၸဝ်ႈၵေႃႈႁႄႉၼွၼ်းၶၢင်ႈတၢင်း ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ပေႃႈလွင်ႁဝ်းၼႆႉ ထႅင်ႈ 7 ဝၼ်း လိၼ်တေဢိုမ်မၼ်းဢဝ်ၼႆၵေႃႈ 7 ဝၼ်းလႆႈမႃးၵေႃႈ လိၼ်ဢိုမ်တႄႉလႄႈ ပိူၼ်ႈၵူဝ် ပေႃးၽြႃးပဵၼ်ၸဝ်ႈၵေႃးတမတၵ်ႉဝႃႈၼႆ ပုင်ႇၼႃးၵေႃႉၼၼ်ႉၵေႃႈ ဢူဝ်း ၸဝ်ႈၵေႃးတမတၵ်ႉၼႆႉ ၵႆႉမၢၼ်ႇမႅၼ်ႈမႂ်း မၼ်းဝႃႈၵဝ်ၼႆႉ တိုၵ်ႉတၢႆယဝ်ႉ တေၵႂႃႇပဵၼ်လိင်းတီႈထိူၼ်ႇၼႆဝႃႈမႂ်း ပေႃးၵႂႃႇပဵၼ်လိင်းၼႆၵေႃႈ ၼင်ႇႁိုဝ်တေမီးတူၼ်ႈမႆႉ တီႈယူႇတီႈသဝ်း ႁူမ်ႈမႆႉႁူမ်ႈတွၵ်ႇ ယူႇလႆႈမီးမွၵ်ႇမၢၵ်ႇႁၢၵ်ႈႁူဝ် တၢင်းယမ်ႉတၢင်းၵိၼ် မၼ်းၵေႃႈထုၵ်ႇ မွၵ်ႇမႆႉမၢၵ်ႇမႆႉၵေႃႈထုၵ်ႇမူတ်းမူတ်းၼၼ်ႉလႄႈ။ ပေႃးတၶူပ်းၼႆၵေႃႈ တူၼ်ႈဢၼ်ၼၼ်ႉၵေႃႈ ယႂ်ႇမႃး မွၵ်ႇမႃး မၢၵ်ႇမႃး ၼႆၵေႃႈ ထိုင်ဝၼ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ပုင်ႇၼႃးၵေႃႉၼႆႉ တေတၢႆယဝ်ႉၼႆ သမ်ႉတၢႆဝႃႈႁေ ၸွင်ႇတၢႆ ဢမ်ႇတၢႆ။ ၵႂၢမ်းၽြႃးပဵၼ်ၸဝ်ႈၼႆႉ ၽိတ်းပိူင်ႈလၢႆၼႆ ပုင်ႇၼႃးၼႆႉ ၽြႃးပဵၼ်ၸဝ်ႈၵေႃးတမၼႆႉ လၢတ်ႈၵႂၢမ်းၸိုၼ်ႈၸႂ်ၼႆႉ လၢတ်ႈၵႂၢမ်းမုသႃႇၼႆႉ ၵႂႃႇတီႈၽြႃးပဵၼ်ၸဝ်ႈၼႆႉ ၵႂႃႇမႂ်ႇ ၵႂႃႇတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸဝ်ႈဝႃႈၶႃႈၼႆႉ ထႅင်ႈဝၼ်းၼႆႉ ဝၼ်းၼႆႉ တေႁူႉႁၢႆတၢႆၵွႆ တေလႆႈပဵၼ်လိင်းတီႈသူၼ်မႁႃႇဝၼၼၼ်ႉ ၶႃႈၼႆႉ တေႃႇထိုင်ဝၼ်းၼႆႉ ဢမ်ႇတၢႆၶႃႈ။ ၸဝ်ႈၼႆႉ မေႃပႅတ်ႉမေႃလႅၼ် ၼိုင်ႈၸိုၼ်ႈၸႂ်ၵေႃႈလၢတ်ႈဢိူဝ်ႈ ၼႆ ၵူၼ်းၵွၼ်ႇၼႆႉ ၵႂၢမ်းပႅတ်ႉလႅၼ်ၼႆႉ လၢတ်ႈလီလၢတ်ႈပိူင်ဝႆႉၶႃႈ ၶၼ်ၼၵ်းၼႃ တူၺ်းဢဝ် ဢင်ႇၵုလိမႃႇလ မႃးၺႃးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈ ဝႃႈတီႈမၼ်း မၼ်းဝႃႈတီႈၽြႃးပဵၼ်ၸဝ်ႈဝႃႈ ၵိုတ်း ၵိုတ်း ၸဝ်ႈယႃႇႁၢၼ်းၵိုတ်း။ ၽြႃးပဵၼ်ၸဝ်ႈဝႃႈ ၵဝ်ပဵၼ်ၵူၼ်းၵိုတ်း မႂ်းပဵၼ်ၵူၼ်းလႅၼ်ၼႆ။ ၸဝ်ႈယႃႇႁၢၼ်းၼႆႉ ပႅတ်ႉလႅၼ်ၼႆ ဢေႃႈ ၸဝ်ႈၵူဝ်တၢႆၼႆႉ ၸဝ်ႈလႅၼ်ပၢႆႈၶႃႈ ၶႃႈလမ်ႇ ပေႃးဢမ်ႇၵိုတ်း ၸဝ်ႈဝႃႈ ၸဝ်ႈၵိုတ်းၼႆ ယၢင်ႇၼၼ် ပဵၼ်ယႃႇႁၢၼ်းၼႆႉ လူဝ်ႇလႅၼ်ၼႆႉဢႃႈ။ ၽြႃးပဵၼ်ၸဝ်ႈႁေႃးတြႃး ၵဝ်ၵိုတ်းဢၼ်ဝႃႈၼၼ်ႉ ၵဝ်ဢမ်ႇႁဵတ်းၵၢၼ်မိူင်းၵၢၼ်ၵုသူဝ်ႇ ဢဝ်တၢႆပိူၼ်ႈၼၼ်ႉ ၶႃႈပိူၼ်ႈသေတၢႆမႆႈ လၵ်ႉၶူဝ်းၶွင်ၵွင် ၵူၼ်းၼွၼ်းၶၢင်ႈတၢင်း ပႆလႅၼ်မၢၵ်ႇတၢပ်ႇ ႁဝ်းလူဝ်ႇယၢၼ်ၼၼ်ႉ ၵဝ်ဢမ်ႇႁဵတ်းၼႆ။ ၵဝ်ၵိုတ်းဢဝ် ၵၢၼ်ဢၵုသူဝ်ႇၼႆႉ မႂ်းၼႆႉ တေပဵၼ်ၵူၼ်းလႅၼ် မႂ်းၼႆႉ ဢဝ်တၢႆပိူၼ်ႈလူးၼႆ မၼ်းပွင်ႇၸႂ်တြႃးၵႂႃႇ ၼႃႇဝႃႈ။ ၵႂၢမ်းပႅတ်ႉလႅၼ်ၼႆႉ ပိူၼ်ႈဝႆႉၼၵ်းၼႃႇ ပုင်ႇၼႃးၵေႃႈ ၽြႃးပဵၼ်ၸဝ်ႈ လၢတ်ႈၵႂၢမ်းၸိုၼ်ႈၸႂ်ၼႆႉ ဢၼ်မႃးမၢပ်ႇမႂ်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၶိုၼ်းထၢမ်လွင်ႈတၢင်းပုင်ႇၼႃး ၵဝ်ဝႃႈၸိူင်ႉၼၼ်ၼႆႉ မၼ်းသမ်ႉႁဵတ်းသင်လႃႇ ပေႃးမၼ်းတေတၢႆၵႂႃႇပဵၼ်လိင်း ၶႃႈဝႃႈ ပေႃးၶႃႈတၢႆၵႂႃႇပဵၼ်လိင်းၼႆ ႁၵ်ႉမီး တီႈယူႇတီႈသဝ်း ၶႂ်ႈလႆႈမီး မွၵ်ႇမၢၵ်ႇမႆႉ ဢၼ်လႆႈၵိၼ်လႆႈဢီႈသင် ၶႃႈၵေႃႈၽုၵ်ႇဝႆႉဢေႃႈ။ တီႈလဵဝ်ၼႆႉ မွၵ်ႇမၢၵ်ႇၸိူဝ်းၼၼ်ႉၵေႃႈ ယႂ်ႇမႃးၼႆၵေႃႈ ၶႃႈၵေႃႈဢမ်ႇတၢႆၶႃႈလူး ၸဝ်ႈၼႆႉ မေႃပႅတ်ႉမေႃလႅၼ် လၢတ်ႈၵႂၢမ်းၸိုၼ်ႈၸႂ်ၼႆ။ ပုင်ႇၼႃးဢိူၺ်း ဢၼ်မႂ်းၵႂႃႇၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇၸိူဝ်းၼၼ်ႉ ပဵၼ်ၵုသူဝ်ႇၼႆ ပဵၼ်ၼင်ႇၼေႃႈ ပဵၼ်ၵုသူဝ်ႇယူႇယူႇ ၸိုင်ပဵၼ်ထႃႇဝရၵုသူဝ်ႇၵၼ်ဝႃႈၼၼ်။ မႂ်းၵႂႃႇၽုၵ်ႇ ဝႃႈပုင်ႇၼႃးၼၼ်ႉ ၵႂႃႇၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇၵၼ်ၸိူဝ်းၼၼ်ႉၼႆၵေႃႈ ပေႃးမီးသူၼ်မီးမၢၵ်ႇဢွၼ်ႇမႃးၼႆၵေႃႈ ၼူၵ်ႉဝႃႈ ၼူဝႃႈ ၼႆဝႃႈ ၵႆႇဝႃႈ ၸွၼ်ႈဝႃႈ ၸိူဝ်းၼၼ်ႉၵေႃႈ မႃးယူႇၸွမ်းၸိူဝ်းၼၼ်ႉ မီးတီႈယူႇပႃး ဢမ်ႇမီး ဢမ်ႇမီး။ မၢၵ်ႇဢွၼ်ႇၸိူဝ်းၼၼ်ႉ မွၵ်ႇမႃးၼေႃႈ မၢၵ်ႇဢွၼ်ႇၸိူဝ်းၼၼ်ႉ မၢၵ်ႇမႃး မွၵ်ႇမႃးၼႆၵေႃႈ ၶိုင်ႈဢွၼ်ႇမႃးၵိၼ်ၵေႃႈ မၼ်းလႆႈၵုသူဝ်ႇ။ လိင်းဢွၼ်ႇမႃးၵိၼ်မၢၵ်ႇမႆႉမၢၵ်ႇတွၵ်ႇၵေႃႈ မၼ်းလႆႈၵုသူဝ်ႇ မၼ်းၵေႃႈၶုတ်းလွင်ႈဢႃႈ ၸင်ႇၼၼ် ပႃးၸင်ႇမီးတီႈယူႇတၼ်းသဝ်း မၼ်းလႆႈၵုသူဝ်ႇ ဢၼ်မႃးႁဵတ်းဝႆႉ ထႃႇဝရၵုသူဝ်ႇၼႆႉ ႁဵတ်းႁႂ်ႈမၼ်းတၢႆမႃးဝႃႈ ႁဵတ်းသူၼ်မွၵ်ႇသူၼ်သိူဝ်းၼႆႉ မၼ်းၵေႃႈႁဵတ်းသိုပ်ႇပၼ်ၸီးဝိတ်ႉသၢႆၸႂ်ႁဝ်း ႁဵတ်းႁႂ်ႈႁဝ်းယူႇလီ ၵတ်းယဵၼ်သိူဝ်းသႃႇ မင်ႇၵလႃႇ တဵမ်ထူၼ်ႈ ဢၼ်ၼၼ်ႉၼႃႇ။ ႁဝ်းၶႂ်ႈလၢတ်ႈပၼ်ၸိူင်ႉၼႆၼၼ်ႉၵေႃႈ ဢၼ်ႁဝ်းမႃးႁဵတ်းပဵၼ်သူၼ်မွၵ်ႇ တီႈယူႇတီႈသဝ်း တီႈလဵၼ်ႈ တီႈၵိူဝ်ႁိူဝ်ႉၸႂ် ၵူၼ်းႁဝ်း မႃးယူႇၼႂ်းလွင်ႈဢၼ်ၼေႃႈ ၵပ်းၵိၼ်းၶဵၼ်ၸႂ် ယူႇၼႂ်းၵႄႈမုၵ်ႉၽႆး လေႃးၽ တေႃးသ မေႃးႁ ၽႆး 11 မုၵ်ႉၼႆႉ ယူႇသဝ်းၼၼ်ႉ ယူႇသဝ်းၼႂ်းၶုင်ၼႂ်းဝဵင်း ၼႂ်းဝၢၼ်ႈၼႂ်းသူၼ် ၸိူဝ်းၼႆႉ မၼ်းၵပ်းႁိပ်ႇတိတ်းၸႂ်ၼႃႇ ပေႃးၽႅဝ်မႃးတီႈၵွင်းမူႇႁိၼ်ၼမ်ႉဢဝ်ၼႆႉ မႃးယူႇၼႂ်းၵႄႈပႃႇထိူၼ်ႇပႃႇမႆႉၼႆႉၵေႃႈ ဢဝ်ၶဝ်မႃး ဢၼ်မႆႈၸႂ်ၸိူဝ်းၼၼ်ႉၼႆႉ ၸွင်ႇမၼ်းယဵၼ်ၵႂႃႇ ဢမ်ႇယဵၼ်ၼႃႇ။ ၸိူင်ႉတၵ်ႉသဵင်ၼၼ်ႉ ယဵၼ်ယူႇ ယဵၼ်ၼႃႇ ဢမ်ႇယဵၼ်ၼႃႇ။ ယဵၼ် ၵႂႃႇဢုပ်ႇထႅဝ်မၼ်းၼႆႉ ယဵၼ် ဢၼ်ႁဝ်းမီးလွင်ႈၶီလွင်ႈမႆႈၼၼ်ႉ ပႂ်ႉပႆၼႂ်းၵမ်းဢၼ်ၼႆႉဢေႃႈ ၼေႃႈ။ မၼ်းပဵၼ်ၸိတ်ႉတသုၶၼႃႇ ပဵၼ်ၸႂ်ႁဝ်းၵတ်းၸိုၼ်ႈယဵၼ်ၸႂ်။ ဢၼ်ၼႆႉၵေႃႈ မၼ်းၵုသူဝ်ႇမၼ်းမႃးတီႈၶႃႈ မႃးတီႈၸဝ်ႈတႃႇၼႁဝ်းၵေႃႈ လႆႈလူႇတၢၼ်းၵွင်းမူႇႁိၼ်ၼမ်ႉ လႆႈလူႇတၢၼ်းၶူဝ်လႆႈ လႆႈလူႇတၢၼ်းၼၵႃး လႆႈလူႇတၢၼ်း တူၼ်ႈမွၵ်ႇ တူၼ်ႈတွၵ်ႇမွၵ်ႇမၢၵ်ႇၶႃႈၶူဝ် လႆႈလူႇတၢၼ်းမႃး ၸိူဝ်းၼၼ်ႉၼႆႉ မၼ်းပဵၼ်ဢၼ်ဝႃႈ ႁဵတ်းႁႂ်ႈပိူၼ်ႈလႆႈၵတ်းၸိုၼ်ႈယဵၼ်ၸႂ်ၼႃႇ။ ပေႃးႁဵတ်းႁႂ်ႈပိူၼ်ႈၵတ်းၸိုၼ်ႈယဵၼ်ၸႂ် တူဝ်ၸဝ်ႈၵဝ်ႇၵေႃႈ လႆႈၵတ်းၸိုၼ်ႈယဵၼ်ၸႂ်ၼႆႉ ႁဝ်းၵေႃႈပွင်ႇၸႂ်ၼႆႉ ၵုသူဝ်ႇဢၼ်ၸဝ်ႈတႃႇၼႁဝ်းၵေႃႈ လႆႈမႃးလူႇတၢၼ်းမိူဝ်ႈၼႆႉၼႆႉ လႆႈဝႃႈ မၼ်းပဵၼ်ထႃႇဝရၵုသူဝ်ႇၼႆႉ ပဵၼ်ၵုသူဝ်ႇဢၼ်ၵေႃႈ ၵုသူဝ်ႇဝၼ်းဝၼ်းၶိုၼ်းၶိုၼ်းၼႆႉ ၼူၵ်ႉဢွၼ်ႇ ၼူဢွၼ်ႇ ၼႆဢွၼ်ႇ ၵႆႇဢွၼ်ႇ ၸွၼ်ႈဢွၼ်ႇ မႃးၶူဝ်ႁူမ်ႈၶူဝ်ၵူၺ်း ယူႇတႂ်ႈႁူမ်ႈပိူင်ၵူၺ်း ၸိူဝ်းၼႆႉ ၶဝ်ၵေႃႈလႆႈယူႇၵႂႃႇ မူင်ႈဢွၼ်ႇ မႅင်းဢွၼ်ႇ မူတ်ႉဢွၼ်ႇ ၵူပ်ႇဢွၼ်ႇ လႆႈမႃးယူႇၸိူဝ်းၼႆႉ လႆႈပဵၼ် တီႈဢၼ်လွတ်ႈလႆႈ သီႇဢိတ်းသၢႆၸႂ် ၶဝ်လႆႈမႃးၽိုတ်ႉ ၶဝ်လႆႈမႃးယိုဝ်းၼႃႇ။ ဢၼ်ၼႆႉမၼ်းပဵၼ်ၵုသူဝ်ႇတလွတ်ႇ ၵုသူဝ်ႇထႃႇဝရၼႃႇ ပဵၼ်ဢၼ်ၼႆႉၼေႃႈ။ ႁဝ်းတၢႆၵႂႃႇၼႆၵေႃႈ ဢၼ်ပေႃႈမႄႈႁဝ်း ယူႇဝႆႉၵွင်းမူႇႁိၼ်ၼၼ်ႉၼႆႉ မၼ်းပႆႇၵူၼ်ႇပႆႇပင်း ပိူၼ်ႈလႆႈမႃးလူႇမႃးဝႆႈ လၢႆသိုပ်ႇလၢႆပၢၼ် ၶူဝ်လၢႆၸိူဝ်းၼၼ်ႉ ပိူၼ်ႈမႃးတႆႇ လၢႆသိုပ်ႇလၢႆပၢၼ်ၼႆႉ ၵုသူဝ်ႇၼႆႉ ပိူၼ်ႈယၢင်ႈၵမ်းလႂ် ယိပ်းၵမ်းလႂ်ၵေႃႈ ၵုသူဝ်ႇမၼ်းၼၼ်ႉ ထိုင်တီႈၸဝ်ႈတႃႇၼႁဝ်း ဝႃႈၸိူင်ႉၼႆ မႃးႁူမ်ႈလူႇႁူမ်ႈတၢၼ်း ၸိူင်ႉၼႆ တင်းမူတ်းတင်းသဵင်ႈယဝ်ႉၼေႃႈ။ ႁဝ်းလႆႈႁဵတ်းၵၢၼ်လီၵုသူဝ်ႇၼၼ်ႉၼေႃႈ တၢၼ်ႇၼႃႇ သပ်ႉပတႃႇ သႃႇတၵၼ်ႇ ပေႃးႁဵတ်းၵၢၼ်လီၵုသူဝ်ႇၼႆႉ တႂ်ႈမွင်းၸိူင်ႉႁိုဝ်ၵေႃႈ မၼ်းတဵမ်ထူၼ်ႈၼႂ်းၵူႈမဵဝ်း ဝႃႈၵႃႈယွၼ်းသူးပဵၼ် သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈၵေႃႈ လႆႈတဵင်ႈငဝ်ႈမၼ်း တီႈတႃႇၼပႃႇရမီႇၼႆႉၵႂႃႇ တႄႉယွၼ်းသူးမိူၼ်ၵႃႈသေၵေႃႈ ပုတ်ႉထႃႇၵေႃႈ တေလီၵႃႇၼပႃႇရမီႇၼႆႉၵႂႃႇ။ တႄႉယွၼ်းသူးမိူၼ် ႁၵ်ႉၵသႃႇဝၵ မႁႃႇသႃႇဝၵ ပရိသႃႇဝၵၵေႃႈ ငဝ်ႈမၼ်းတေလီ ၵၢၼ်လီၵုသူဝ်ႇ ဝႃႈတႄႉပဵၼ်လေႃးၽ ႁဵတ်းၵၢၼ်ၼႃႈၼၼ်ႉ တေၼႆႉၵႂႃႇ ဢဝ်မႃးႁဵတ်းၵၢၼ်ယူႇၵၢၼ်တၢၼ်းၵၢၼ်ၼႃႈၼၼ်ႉ ထႅင်ႈပိူင်ၼိုင်ႈၼႆႉ မၼ်းၸိူင်ႉၼင်ႇၵႂၢမ်းယၢပ်ႇၼမ်ႉ ၵူဝ်ဝူၼ်ႉၸုမ်ႉဝႃႈ မၼ်းတေဢွၼ်ယၢပ်ႇၼမ်ႉၵႂႃႇၼၼ်ႉၼႃႇ ၵႃႈၵၢဝ်ႇၶဝ်သတိ ယုၵ်ႉတူၺ်းၶေႃႈၼိုင်ႈ ဢၼ်ဝႃႈ ၼႃႇ ၵုသူဝ်ႇ တၢၼ်ႇ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈၼႆ ၸွင်ႇပႃး ဝႃႈၼႆၵေႃႈ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉၵေႃႈလႆႈ ၽၢၵ်ႇၽင်ဝႆႉၼႂ်းႁူဝ်ၸႂ်ႁဝ်းၶႃႈ။ ဢၼ်ၼႆႉ မၼ်းၵေႃႈ ၼမ်မႅၼ်ႈၸွမ်းထမ်းတြႃး တီႈၼႂ်းသရႃႇသုတ်ႉတၼၼ်ႉ သရႃႇသုတ်ႉတၼၼ်ႉ ၼၼ်ႉ ၽြႃးပဵၼ်ၸဝ်ႈ ယူႇသဝ်းတီႈၵျွင်းသေတူႇၼႆႉ ၶုၼ်ၽီၸဝ်ႈၼိုင်ႈ မႃးထၢမ်ၶေႃႈထၢမ်သီႇၶေႃႈ။ ၶေႃႈၵမ်းၼိုင်ႈသုတ်းၼၼ်ႉ ၶုၼ်ၽီထၢမ်ဝႃႈ ၵိင်ႇသု သေႃးရေႇတု ႁရၼ်ႇတိ ၽြႃးပဵၼ်ၸဝ်ႈၶႃႈ ၶူဝ်းၶွင်ပုၵ်ႉသႃႇမဵဝ်းလႂ် ဢၼ်ၸူၼ်ဝႃႈ ၽူႈလၵ်ႉၵႂႃႇၸိူဝ်းၼၼ်ႉ ဢဝ်လႆႈၼႆႉ ပဵၼ်ဢၼ်လႂ်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ပုင်ႇၺင်ႇ သေႃးရေႇတု ႁရၼ်ႇတိ ဢၼ်ပဵၼ်ၵုသူဝ်ႇတၢင်းလီႁဝ်းၼႆႉ ၽူႈလၵ်ႉၵူၼ်းၸူၼ်ၼႆႉ ဢဝ်လႆႈ ၽေးလူင်ႁၢၵ်ႈပိူၼ်ႈၼႆႉ ဢဝ်လႆႈၼႆႉ ပဵၼ်ၵၢၼ်လီၵုသူဝ်ႇ ဢၼ်တၵႃႇပေႃႈမႄႈႁဝ်းၶဝ် လႆႈလူႇတၢၼ်းဝႆႉ မိူဝ်ႈတၼ်းဝၼ်းၼႆႉ လႆႈမႃးႁူမ်ႇလူမ်ႈတၢၼ်းၼႆႉ ၵၢၼ်လီၵုသူဝ်ႇႁဝ်းၼႆႉ ၽူႈလၵ်ႉမႃးလၵ်ႉဢဝ် ၸွင်ႇတေလႆႈ၊ ပိူၼ်ႈမႃးၸူၼ်ဢဝ် ၸွင်ႇတေလႆႈ။ လႆႈၼႆႉ ဢတမႃႇ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်လႆႈ ဢၼ်ပိူၼ်ႈဢဝ်လႆႈၼၼ်ႉ ပဵၼ်ၶွင်ၽႂ်လႃႇၼႆ ပဵၼ်ၶွင်ၸဝ်ႈၵဝ်ႇ။ ပေႃးပိူၼ်ႈဢဝ်လႆႈၵႂႃႇၼၼ်ႉ ပဵၼ်ၶွင်ပိူၼ်ႈဢဝ်။ ဢၼ်ပိူၼ်ႈဢဝ်လႆႈၼႆႉ ၽီႁိမ်လႆႈ ၵူၼ်းႁိမ်လႆႈ သတ်ႉတဝႃႇႁိမ်ဢမ်ႇလႆႈၼႆႉ ၼႆႉပဵၼ်ၵၢၼ်လီၵုသူဝ်ႇၸဝ်ႈၵဝ်ႇ ပဵၼ်ၶွင်သုၼ်ႇတူဝ်ၸဝ်ႈၵဝ်ႇယဝ်ႉၼႆႉၼႃႇ။ ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇၸိူဝ်းၼႆႉၼႆၵေႃႈ ယွၼ်းသူးႁၼ်ၵေႃႈ မၼ်းၵေႃႈတဵမ်ထူၼ်ႈလႆႈယူႇ။ ၵူၺ်းၵႃႈ ဢၼ်ႁဝ်းတေလႆႈပဵၼ် ဝိပုတ်ႉတ ၼိသိတ တႃႇၼ ဢၼ်ၼႆႉပဵၼ်တၢင်းလူႇတၢင်းတၢၼ်း ယွၼ်းဢွၵ်ႇမူၼ်ႉပူၼ်ႉလွတ်ႈၼႃႇ ဢၼ်ၼႆႉတႄႉ လီသေပိူၼ်ႈဢေႃႈ။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၼႃႇ ၵေႃႈၼႆလႄႈ ဢွၼ်ၵၼ်ယွၼ်းသူးဝႃႈ ၸွမ်းႁေႃးၸဝ်ႈ ဢိတံ မေႇ ပုၺ်ႇၺံ ဢႃႇသဝတ်ႉၶယံ ဝႁံ ႁေႃးတု။ ဢိတံ မေႇ ပုၺ်ႇၺံ တၢင်းလီႁဝ်းၶႃႈ ဢၼ်လႆႈမႃး လူႇတၢၼ်း ယၢတ်ႇၼမ်ႉ မိူဝ်ႈၼႆႉၼႆႉ ဢႃႇသဝတ်ႉၶယံ တၼ်ႇတီႇ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝႁံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယံ ခိပ္ပမေဝ သမိဿန္တု သဗ္ဗေ ပူရၼ်ႇတု သင်္ကပ္ပါ ၸန္တေႃး ပရယသေႃး ယထႃႇ။ ဢိသိတၼင်ႇ ၵႃႇၸၵရုတ်ႈ ၶႆႈၼၼ်ႉလႄႈသင်၊ ပတိတၼင်ႇ ၵႃႇၸ မုင်ႈမွင်းသူးတွင်း ပထၼႃႇၼၼ်ႉလႄႈသင်၊ တူင်ႇၸႅမ်ႇ ၵမ်ႇၽီႇတၵႃႇ ၶိင်းၼၢႆးယိင်းၸၢႆး ၵႂႃႇတင်းမူတ်းတင်းသဵင်ႈ ၶိပ်ႉပမေဝ ၶၼ်ႇၵၼ်ႇ ၽဝသမိဿန္တု ႁႂ်ႈပဵၼ်တူၼ်ႈတူၼ်ႈၸႂ် ၵူႈၽႂ်တင်းၼမ်သေၵမ်း ဝေႇတ သဗ္ဗေ သင်္ကပ္ပါ ၼင်ႇၵၼ်တင်း မုင်ႈမွင်းၶႆႈၸႂ်လီ ပေႃးသုတ်းသီၸႂ်သေ တိူင်ႇၵႂႃႇ မုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼၼ်ႉ သၼ်ႇတေႃး ပရယသေႃး ယထႃႇ ပရိပူရၼ်ႇတု ဢိတ်ႉသႃႇၸယ ၵၢင်ၸႂ်တႂ်ႈမွင်းသင်ႇလႄႈ တိူင်ႇတူၼ်ႈလႂ်တူၼ်ႈလႂ်ၼႆၵေႃႈ ႁႂ်ႈလႆႈတဵမ်ထူၼ်ႈမိူၼ်ၸိူင်ႉၼင်ႇ လုၵ်ႈလႂ်မူၼ်းတဵမ်ထူၼ်ႈၼၼ်ႉ ၽူႈၸဝ်ႈၽူႈပႃး ၽူႈၶဝ်ႈၽူႈၵူၼ်း ၽူႈၶိင်းၽူႈၼၢႆး ၽူႈယိင်းၽူႈၸၢႆး ပႃးၸဵမ်ၸဝ်ႈဝၼ်းၵိူတ်ႇႁဝ်းသေၵမ်း ၵူၺ်းၵႃႈၼေႃႈ။